ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၶႃႈႁဝ်း မေႃသွၼ်ၸၢႆးႁၢၼ်ၾႃႉ ႁူင်းႁဵၼ်းဝၢၼ်ႈသီႇရိမင်ႇၵလႃႇ တႆးမၼ်းၶိုၼ်း ယူႇတီႈၼႆႈသေ ယွၼ်းၵႃႇရဝႃႉ ၼပ်ႉယမ်ဝႆႈသႃထိုင် ၵုင်ႇဢႃႇၼၼ်ႇတႁႃႈၸဝ်ႈ လႄႈ ၸဝ်ႈသြႃႇလူင်ႁဝ်းၶႃႈ ၽြႃးၶူး ဝေႃးရသုတ်ႉသုၼ်ထွၼ် တွၵ်ႉတိူဝ်ႇမူင်းၶူၼ်း ၸဝ်ႈၵွၼ်းဝတ်ႉမႄႈယိင်းတႆး ၽူၼ်းတၢင်းသင်ႇၶႃႇၸဝ်ႈ ဢၼ်လႆႈၵျႃႉၶဝ်ႈဝတ်ႉထိုင်မႃး ၼႂ်းပၢင် မွပ်ႈၵိၼ်ဝႆႈ ၵူႈၸဝ်ႈသေ ယွၼ်းၼပ်ႉယမ်ထိုင် ၸဝ်ႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၸွမ်သိုၵ်းလူင် ယွတ်ႈသိုၵ်း လႄႈ ၽူႈယႂ်ႇၵူၼ်းလူင်ႁဝ်းၶႃႈ တင်းသဵင်ႈၶႃႈဢေႃႈ။ ယူႇတီႈႁွင်ႈၵၢၼ်လူင် ၽၢႆႇတပ်ႉသိုပ်ႇၼွၵ်ႈမိူင်း ၸဝ်ႈသိုၵ်းၸွမ်သႅင်မိူင်း ႁူမ်ႈတင်းႁွင်ႈၵၢၼ်ပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸဝ်ႈႁၢၼ်လၢၼ်တႆး ဢွၼ်ႁူဝ်ၼမ်းၼႃႈသေ ပိုတ်ႇပၼ်သွၼ်လိၵ်ႈတႆးႁဝ်းၶႃႈမႃး တင်ႈတႄႇမိူဝ်ႈပီ 2024 တေႃႇထိုင်မႃးပီၼႆႉ ပီ 2026 ပဵၼ်ပီထီႉသၢမ်ယဝ်ႉၶႃႈ။ ၸွမ်းၼင်ႇၶေႃႈယိူင်းဢၢၼ်းလူင်ႁဝ်းၶႃႈ မီးဝႆႉသွင်ၶေႃႈၼၼ်ႉ ၼိုင်ႈ ၼင်ႇႁိုဝ်လုၵ်ႈလၢၼ်တႆးႁဝ်းၶႃႈ ပေႃးတေဢမ်ႇလူင်လိုမ်း ၽိင်ႈငႄႈ ၽိင်ႈထုင်း လိၵ်ႈလၢႆး ၽႃႇသႃႇ ၵႂၢမ်းတႆးႁဝ်းၶႃႈလႄႈသင်။ သွင် ၼင်ႇႁိုဝ်လုၵ်ႈလၢၼ်တႆးႁဝ်းၶႃႈ ပေႃးတေဢမ်ႇလႆႈၽိတ်းပၵ်းပိူင်လၵ်းမၢႆ ဝၢၼ်ႈမိူင်း မိူၼ်ၼင်ႇ ၵႂႃႇလဵၼ်ႈယႃႈမဝ်းၵမ် ၵၢၼ်တေႃႇၵၢၼ်လွင်း လႄႈ လႄႇႁႃၽိတ်းမေႃးၵၼ် ၸိူဝ်းၼၼ်ႉလႄႈသင်။ ယူႇတီႈတၢင်းယိူင်းဢၢၼ်းလူင်ႁဝ်းၶႃႈ သွင်ၶေႃႈၼႆႉ ပဵၼ်ယႂ်ႇသေ ၸင်ႇလႆႈႁူမ်ႈမိုဝ်းၵၼ် လၢႆမူႇလၢႆၸုမ်းလၢႆၽၢႆႇသေ ၸင်ႇလႆႈပိုတ်ႇပၢင်သွၼ်လိၵ်ႈတႆး ၽႃးပွတ်းမႃး တေႃႇထိုင်ပီၼႆႉၶႃႈဢေႃႈ။ ၼႂ်းပီတႆး 2120 ပီ ပီၶရိတ်ႉ 2026 ပီၼႆႉ ႁဝ်းၶႃႈတေပိုတ်ႇပၢင်သွၼ် တင်ႈတႄႇမိူဝ်ႈဝၼ်းထီႉ 21 လိူၼ်ထီႉ 3 ပီ 2026 တေႃႇထိုင်ဝၼ်းထီႉ 17 5 လိူၼ် ပီ 2026 ၼႂ်းၶၢဝ်းတၢင်း 57 ဝၼ်းသေ ႁဝ်းၶႃႈပိုတ်ႇယူႇသွင် တင်းမူတ်းသီႇဢွင်ႈတီႈ။ ၼိုင်ႈ ႁူင်းႁဵၼ်းဝၢၼ်ႈပုင်ႇယဵင်း၊ သွင် ႁူင်းႁဵၼ်းဝၢၼ်ႈသီႇရိမင်ႇၵလႃႇ တႆးမၼ်ႈၶိုမ်း၊ သၢမ် ႁူင်းႁဵၼ်းဝတ်ႉသၼ်မိူင်၊ သီႇ ႁူင်းႁဵၼ်းသၼ်ၽၵ်းဝၢၼ်ႁၢင်လူင်သေ ပီၼႆႉ ႁဝ်းၶႃႈမီးႁူင်းႁဵၼ်းတင်းမူတ်းယူႇတီႈ 95 ၵေႃႉလႄႈ ႁဝ်းၶႃႈမီးၶူးႁူမ်ႈၵၼ်တင်းမူတ်းတီႈ 13 ၵေႃႉၶႃႈဢေႃႈ။ ၵမ်းလိုၼ်းသုတ်း ၶႃႈႁဝ်း ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈမႄႈတႃႇၸဝ်ႈသြႃႇလူင်ႁဝ်းၶႃႈ ၽြႃးၶူး ဝေႃးရသုတ်ႉတသုၼ်ထွၼ် တွၵ်ႉတိူဝ်ႇမူင်းၶူၼ်း ၸဝ်ႈၵွၼ်းဝတ်ႉမႄႈလိၼ်တႆး တီႈႁႂ်ႈဢွင်ႈတီႈၸတ်းပၢင်ပွႆးလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၸဝ်ႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၸွမ်သိုၵ်းလူင်ယွတ်ႈသိုၵ်း ဢၼ်လႆႈၵမ်ႉထႅမ် ပပ်ႉတႅမ်ႈလႄႈ ၵမ်ႁႅင်းတႃႇပၢင်သွၼ်လိၵ်ႈတႆးႁဝ်းမႃး ၵူႈပီပီၶႃႈ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၽူႈယႂ်ႇၵူၼ်းလူင်ႁဝ်းၶႃႈ ၵူႈမူႇၵူႈၸုမ်း တီႈၵမ်ႉၸွႆႈ ဢွင်ႈတီႈၵၢၼ်ႁဵၼ်းလႄႈ လွင်ႈၵိၼ်လွင်ႈယမ်ႉ ၶိူင်ႈၵမ်ႉထႅမ် လွင်ႈငိုၼ်းတွင်း တင်းသဵင်ႈသေ ႁႂ်ႈၵူႈၸဝ်ႈမီးမင်ႇၵလႃႇ ဢႃႇယုယိုၼ်းယၢဝ်း 120 ပီ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီႁႅင်းၶိုၼ်းၵၼ် ၵူႈၸဝ်ႈၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ ၶႃႈ ယိၼ်းၸူမ်းၶွပ်ႈၸႂ်ထိုင် ၽူႈၸၢႆးႁၢၼ်ၾႃႉၶႃႈ ဢႅၵ်ႇၼမ်ယူႇၶႃႈ။ ၸိုင်မႃး ၶႃႈ မၢႆၼိုင်ႈ ႁဝ်း ပီႈမွၵ်ႇ ၽူႈယႂ်ႇၵူၼ်းလူင် ဢၼ်မႃးၶဝ်ႈႁူမ်ႈပၢင်